ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်း ၽဵင်းၵႂၢမ်းမူၺ်ၶၢဝ်ၶႃႈၼေႃႈ။ လၢႆးတွႆႇႁူၺ်ႇမၼ်းၼၼ်ႉၼေႃႈ။ ၵမ်းၼႆႉ တၢင်းၼႆႉတႄႉ ဢိၼ်ႇထရူဝ်ႇမၼ်းတႄႉၵေႃႈ ၼႂ်းၶႅပ်းၼႆႉ မၼ်းတေတွႆႇဝႆႉတင်းသဵင်ၵေႇပီႇၼႃႇ သဵင်သထရိင်းၼၼ်ႉၼႃႇၼေႃႈ။ ၼႆႉတႄႉ ၶႃႈဢဝ်သဵင်တိင်ႇတွႆႇၼႆဝႆႉၼႃႇ လူင်းမၼ်း လၢႆးၵႂႃႇမၼ်းၵႂႃႇၸိူင်ႉႁိုဝ်ၼၼ်ႉၼေႃႈ ႁဝ်းလူဝ်ႇၼႄၵၼ်ၼၼ်ႉၼႃႇ။ ၵမ်ႈၼမ်တႄႉၵေႃႈ ပေႃးပဵၼ် 6/8 ၼႆၼႆႉ ႁဝ်း မၼ်း ဢၼ်ၶႃႈတႅမ်ႈဝႆႉၼႆႉ မၼ်းတေပဵၼ်တင်း 4/4 4/4 ႁႃႉၼႃႇ မၼ်းတေတႅမ်ႈတင်း ပီႇ တေဢမ်ႇၸႂ်ႈ 6/8 ႁႃႉၼႃႇ ၶႃႈတႅမ်ႈဝႆႉတင်း 4/4 လၢႆးၵႂႃႇၼႆႉၵေႃႈ မၼ်းတေပဵၼ် ၼိုင်ႈပီႇၼႆႉ မၼ်းတေပဵၼ် သၢမ်ၵမ်းၼၼ်ႉၼႃႇ တိုၵ်ႉ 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 ၼႃႇ။ ဢလူင်းၵေႃႈ ႁဝ်းတွႆႇဝႆႉႁႂ်ႈၼႃႇ ၼႃႇ တိုင်ႇ တိုင်ႇ ၼႃႇ one and and two and and three and and four and and one and and two and and ႁႂ်ႈၼႃႇ တိုင်ႇ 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 ၼႃႇ တိုင်ႇ one and and တူဝ်ႇရေႇမီႇၼႆႉ ပဵၼ် one and and ၼႃႇ one and and တႅင်ႇ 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 ၼၼ်ႉတေပဵၼ် three three and and ၵေႃႈၼႃႇ three and and တေပဵၼ် three and ၵမ်း and ၼႂ်းၵၢင် မၼ်းတေတွႆႇ and ၵမ်း တေတွႆႇ and ၵမ်းလိုၼ်းၼႃႇ တေတွႆႇ three တင်း and ၵမ်းလိုၼ်းၼၼ်ႉၼႃႇၼေႃႈ။ ၼၼ်ႉတေပဵၼ် three and three and and ၼႆႉ three and ၼႂ်းၵၢင် တွႆႇမႃး တွႆႇ and ၵမ်းလိုၼ်း ယဝ်ႉၵေႃႈ မႃးတွႆႇ four ၼၼ်ႉၼေႃႈ။ တေပဵၼ်ဢၼ်ၼႆႉၵွၼ်ႇၼေႃႈ။ ဢလူင်း ဢိၼ်ႇထရူဝ်ႇ ၼႆႉၵေႃႈ ယၢပ်ႇၶၼ်ႁိုင်ၵွၼ်ႇၶႃႈၼႃႇ။ တွႆႇလႆႈၵၼ်ၶႃႈၼေႃႈ။ ဢဝ်မႃးတွႆႇၸွမ်းၵၼ်တူၺ်းၶိုၼ်းၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းၵႂႃႇတူၺ်း သူဝ်ႇလူဝ်ႇ ၼႃႇၼေႃႈ၊ လၢႆးတွႆႇသူဝ်ႇလူဝ်ႇ။ သူဝ်ႇလူဝ်ႇၼႆႉတႄႉ မၼ်းတေဢဝ်တိင်ႇၾႆးၾႃႉၼႃႇ ၵေႃႈၼႃႇလႄႈ မိူဝ်ႈလဵဝ်တႄႉ ၶႃႈတွႆႇဝႆႉတင်းတိင်ႇ ၵီႇတႃႇပူင်ႇၼႆႉၼႃႇၼေႃႈ၊ ဢဝ်တိင်ႇႁေႃႇလူဝ်ႇတွႆႇတူၺ်းၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးလဵပ်ႈႁဵၼ်းတူၺ်း လၢႆးတွႆႇႁူၺ်ႇမၼ်း လၢႆးတွႆႇသူဝ်ႇလူဝ်ႇႁူၺ်ႇမၼ်းၶႃႈၼေႃႈ။ ၼႃႈတီႈၶဝ်ႁူၺ်ႇမၼ်းၼႆႉ မၼ်းတေမီး ပရိတ်ႉၶႃႈၼႃႇ၊ ပရိတ်ႉၼႆႉ မၼ်းတေပဵၼ်တွႆႇတၢင်းၵီးတီႇၶႃႈၼေႃႈ။ ယဝ်ႉၵေႃႈ မၼ်းတေမႃးၶဝ်ႈသူဝ်ႇလူဝ်ႇ တေပဵၼ်ၵီးပီႇၼႃႇၼေႃႈ။ ဢဝ်မႃးတွႆႇပရိတ်ႉတူၺ်းၵွၼ်ႇၼႃႇ။ ၵီးမၼ်းတႄႉ တေပဵၼ်ဢၼ်ၶႃႈတွႆႇၵွၼ်ႇၼႆႉၼႃႇၼႃႇ ၼႂ်းၼူတ်ႉၵေႃႈ ၶႂ်ႈသူင်ႇဝႆႉပၼ်ၶႃႈၼႃႇ။ ၵမ်းၼႆႉ မႃးတူၺ်းႁူၺ်ႇၶႃႈၼေႃႈ။ မိူဝ်ႈတေၶဝ်ႈႁူၺ်ႇၼၼ်ႉ မၼ်းတေမီး ဝႃႈ သၵေးမၼ်းၼႆႉၵေႃႈ မၼ်းတေတွႆႇၵႂႃႇ ဝႃႈ လၢႆးတွႆႇမၼ်းၼႆႉ တေပဵၼ် ႁႃးမႃးဢွၼ်ႇ ဝႃႈ ပူးဢွပ်ႉ ဝႃႈၸိူင်ႉၼၼ်ၶႃႈၼႃႇ၊ ယဝ်ႉ သပိတ်ႉပီႇၵိင်ႇ ၸိူင်ႉၼၼ်ၼေႃႈ။ ယဝ်ႉၵေႃႈ ပေႃးၵႂၢမ်း 6/8 ၼႆႉ ၵမ်ႈၼမ် မၼ်းတေပဵၼ်သၢမ်တူဝ်ၼႃႇ၊ တိုင်ႇ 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 တိုင်ႇ။ ပေႃးၼပ်ႉၵေႃႈ မၼ်းတေပဵၼ် one and and two and and three and and four and and ႁဝ်းလူဝ်ႇတွင်းဝႆႉဢၼ်ၼၼ်ႉၼႃႇ။ မၼ်းၼႄၼပ်ႉၵႂႃႇၸွမ်းလၢႆးၼပ်ႉၼၼ်ႉၼႃႇၼေႃႈ။ 6/8 ဢႃႇ တိုၵ်ႉ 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 ၼိုင်ႈပီႇတေပဵၼ်သၢမ်ၵမ်းၼႃႇၼေႃႈ။ ၼႃႈတေၶဝ်ႈ ၼႃႈ မၼ်းတေမီး သူဝ်ႇလူဝ်ႇ မၼ်းတေမီးဢလူင်းဢိတ်းၼႃႇၼႃႇ။ ၼႃႈ မၼ်းႁဵတ်းၼႃႇၼႃႇ။ မီး သီႇ E flat ႁႃႉၼေႃႈ။ ၵေႃႈၼႃႇ မၼ်းတေၶဝ်ႈတူဝ် G flat ၼၼ်ႉၼႃႇ။ Bending ႁႃႉၼႃႇ ႁႃႉမႃးဢွၼ်ႇ။ E ၶိုၼ်ႈ။ ၵမ်ႈၼမ်တေမီး ၼိုင်ႈပီႈ တႃႇဢၼ်ၼႆႉ ၼိုင်ႈပီႈတေမီးႁူၵ်းတူဝ် တႃႇဢၼ်ၼၼ်ႉတေပဵၼ် 12 တူဝ်ၼေႃႈ မွၵ်ႈ 12 တူဝ်ၼႃႇ ၼၼ်ႉတေပဵၼ် သပိတ်ႉပီႇၵိင်ႇၼႆႉၼႃႇ တေပဵၼ် မၼ်းၶဝ်ႈၵႂႃႇ G flat ၼၼ်ႉၼႃႇ မၼ်းတေလႆႈဢဝ်သဵင် G flat သူဝ်ႇ တီႇ ရေႇ ၼႃႇ လႄႈၵေႃႈ သူဝ်ႇ တီႇ ရေႇ ၾႃႇ သူဝ်ႇ လႃႇ လႄႈၵေႃႈ ရေႇ ၾႃႇ ၼႃႇ တေလႆႈတွႆႇႁႂ်ႈဝႆးၼၼ်ႉၼေႃႈ ၵႃႈၼၼ်ႉၼႃႇ။ ၼၼ်ႉၼႃႇ။ လႄႈၵေႃႈ ဢၼ်ၼႆႉၼႆႉ မၼ်းတေပဵၼ် သပိတ်ႉပီႇၵိင်ႇ ဢီႈသင် မၼ်းတေမီး မၼ်းတေလႆႈႁႂ်ႈတူဝ်လဵဝ် ႁဝ်းဝႃႈ one and and မၼ်းတေပဵၼ် four and and ၼၼ်ႉၼႃႇ။ Four and and ၼႆႉ four တေမီးသီႇ ဢလူင်းတေလႆႈတွႆႇ သီႇတူဝ် ပဵၼ် and ၵေႃႈလႆႈတွႆႇထႅင်ႈသီႇတူဝ် တူဝ် တီႇ တူဝ် ရေႇ four and and ၼၼ်ႉတေပဵၼ် တႃႇ 12 တူဝ်ၼၼ်ႉၼႃႇ။ မၼ်းတေပဵၼ် four and and four ၵေႃႈသီႇတူဝ် and ၵေႃႈသီႇတူဝ် ယင်း and ထႅင်ႈၵမ်းၵေႃႈသီႇတူဝ်ၼၼ်ႉၼႃႇ။ ပေႃးႁဝ်းလွႆးလွႆးၼေႃႈ ၼၼ်ႉ ပေႃးမွၵ်ႈၼၼ်ႉၼေႃႈ တေလႆႈပူၵ်ႉဢဝ်ၼႃႇၼေႃႈ။ မၼ်းဝႆးၼႃႇ မၼ်းတွႆႇလႆႈၵူႈႁူဝ်ၼႃႇ ဢဝ်မိုဝ်းႁဝ်းႁႂ်ႈပူၵ်ႉဢဝ်ၼၼ်ႉ။ ၵေႃႈၼႆႉ တေပဵၼ်သၢမ်တူဝ် သၢမ်တူဝ်လႄႈၼႃႇ။ ယဝ်ႉ တေၶဝ်ႈၵႂႃႇ တေၶဝ်ႈ G A ၼႃႇ G B A B ၼႃႇ တေပဵၼ် ၾႃႇ ၼၼ်ႉတေပဵၼ် G ႁႃႉၼႃႇ ၾႃႇ မၼ်းတေၶဝ်ႈၵႂႃႇ သၵေး D minor D major scale ၼႃႇ ၼႆႉ တူဝ် မၼ်းတေဢဝ်ၼႂ်းသဵင်တီႇဢဝ်ၼႃႇ သဵင်တီႇဢဝ်ၵေႃႈ တေၸႃႉၾႃႇၼၼ်ႉၼႃႇ ၾႃႇ ၾႃႇ လႃႇ တူဝ် ၾႃႇ သူဝ်ႇ လႃႇ ယဝ်ႉၵေႃႈ တီႇ တူဝ် ရေႇ မီႇ ၾႃႇ သူဝ်ႇ သူဝ်ႇ ထိုင်ၼႆႉလႆႈၵၼ်ႁၼ်ၼေႃႈ မၼ်းၶဝ်ႈၵႂႃႇပဵၼ်ၵီႇတီႇယူႇၼႃႇ လုၵ်ႉၵီႇပီႇဢဝ်ၶႃႈ ၵီႇတီႇၼႃႇ ဢဝ်မႃးတွႆႇတူၺ်း ဢၼ်လွႆးလွႆးၶိုၼ်းၼႃႇၼေႃႈ။ ႁႃႉမႃး ဢၼ်ပူႇၽၼ်းၼၼ်ႉၼႃႇ။ ၼႆၵေႃႈလႆႈဢေႃႈၼေႃႈ။ ၼေႃႈ။ ဢူဝ်ႇၶေႇ ဢုပ်ႇၼႄမွၵ်ႈၼႆႉၵေႃႈ တေတွႆႇၸွမ်းၵၼ်လႆႈႁႃႉၼေႃႈ။ ၵမ်းလင် ဢႅၼ်ႇတိင်ႇ သူဝ်ႇလူဝ်ႇ ဢႅၼ်ႇတိင်ႇမၼ်းတႄႉၵေႃႈ မၼ်းတေပဵၼ်သဵင်သထရိင်းၼႃႇၼေႃႈ၊ မၼ်းတေပဵၼ်ၵီႇတီႇၼႃႇၼေႃႈ။ ဢဝ် တေတွႆႇသဵင်ၵီႇတီႇၼႃႇၼေႃႈ။ မိူဝ်ႈဢိၼ်ႇထရူဝ်ႇၼၼ်ႉ တေပဵၼ်သဵင်ၵီႇတီႇ ၵီႇတီႇ ၵီႇဢေႇၼႃႇၼေႃႈ။ မၼ်းပဵၼ်ၵီႇတီႇၼႆၵေႃႈ မၼ်းတေၵေႃႈငၢႆႈငၢႆႈၵေႃႈၼေႃႈ၊ မၼ်းတေယၢပ်ႇၼႆ မၼ်းတေယၢပ်ႇမိူဝ်ႈတွႆႇသူဝ်ႇလူဝ်ႇၼၼ်ႉၼႆႉၼၼ်ႉၼႃႇ၊ မၼ်းတေပဵၼ်ၵီႇၶျဵင်းၵႂႃႇ ပဵၼ်ၵီႇပီႇႁေ ယဝ်ႉတေမႃးၶိုၼ်း ၶရွပ်ႉပၢႆႉ ၵီႇတီႇၼႃႇၼေႃႈ၊ မၼ်းတေၶဝ်ႈၵႂႃႇၶိုၼ်းၼႃႇ၊ ဢလူဝ်ႇတွင်းလႆႈ တူၺ်းၼူတ်ႉလႆႈၼၼ်ႉၼႃႇ။ ဢူဝ်ႇၶေႇ ဢၼ်ဝႃႈတႄႉၵေႃႈ ႁဝ်းၶဝ်ၵေႃႈ မွၵ်ႈၼႆႉ တေတွႆႇၸွမ်းလႆႈႁႃႉၼေႃႈ။ မႂ်ႇသုင်ၶႃႈၼႃႇ။